ၸွင်ႇယၢမ်ႈၺႃးၵူၼ်းဢၼ် မီးၼမ်ႉၸႂ်တႄႉယူႇႁႃႉ၊ ငိၼ်းႁူႉမိူၼ်ထုၵ်ႇယွၵ်ႇလႅၼ် ဢမ်ႇႁူႉဝႃႈၽႂ်ယွၵ်ႇလႅၼ် ၽႂ်လၢတ်ႈတႄႉ။ မိူဝ်ႈၼႆႉ ႁဝ်းတေမႃးၽုၺ်ႇၵၢၵ်ႇသေႃးသွင်လွင်ႈၼႆႉ ဢၼ်ႁူႉလႆႈဝႃႈ ၽႂ်မေႃလႅၼ် ၽႂ်လၢတ်ႈတႄႉ။ သူတေဝူၼ်ႉဝႃႈ လွင်ႈတူၺ်းၵူၼ်းပဵၼ်လွင်ႈယၢပ်ႇယဵၼ်း မိူၼ်သူၼ်ၶဵမ် ၵူၺ်းလွင်ႈတႄႉ ငၢႆႈလိူဝ်သေဢၼ်ႁဝ်းဝူၼ်ႉဝႆႉ။ ႁဝ်းတေလႆႈတူၺ်းလွင်ႈႁဵတ်းသၢင်ႈသွင်လွင်ႈၵူၺ်း။ သူတေႁၼ်လႆႈလွင်ႈပွင်ႇလႅင်းယဝ်ႉ ၶဝ်ႈၸႂ်ၼမ်ႉၸႂ်ၵူၼ်းႁိမ်းႁွမ်းလႆႈလီလႄႈမၢၼ်ႇမႅၼ်ႈ။ ဢမ်ႇလူဝ်ႇၵႂႃႇသဵင်ႈၶၢဝ်းယၢမ်း သဵင်ႈၼမ်ႉၸႂ်လီႁဝ်း ႁိုဝ် သုမ်းငိုၼ်းသုမ်းၶမ်းပၼ် ၵူၼ်းဢၼ်မီးၸႂ်ဢမ်ႇမၼ်ႈၵိုမ်း ၽွမ်ႉႁပ်ႉႁူႉလွင်ႈတႄႉ ၽွမ်ႉႁဵတ်းႁူဝ်ႉဢၼ်ၵႅတ်ႇၶႄသူ ႁႂ်ႈၵႅတ်ႇၶႄသွင်လွင်ႈ ဢၼ်တေမွၵ်ႇသူၵႂႃႇလႆႈတေႃႇၸူဝ်ႈ။ ၼိုင်ႈ ၶဝ်မၼ်ႈၵႅၼ်ႇဢၼ်သိူင်ႇသိမ်းဝႆႉၸွမ်းၵႂၢမ်းလၢတ်ႈလႄႈလွင်ႈႁဵတ်းသၢင်ႈ။ ၵူၼ်းႁဝ်းၼႆႉ လၢတ်ႈလႅၼ်လႆႈၵေႃႈ ၵူၺ်းလွင်ႈႁဵတ်းသၢင်ႈတႄႉ တေလၢတ်ႈလွင်ႈတႄႉ။ ၸၢမ်းဝူၼ်ႉတူၺ်း ၵူၼ်းၵေႃႉဢၼ်ပၼ်ၵႂၢမ်းမၼ်ႈဝႃႈ တေၸွႆႈၵၢၼ်သူ ပေႃးထိုင်ၶၢဝ်းယၢမ်းတႄႉ သမ်ႉႁၢႆၵႂႃႇ။ ႁိုဝ် ၵူၼ်းႁၵ်ႉဢၼ်တိုၵ်ႉလၢတ်ႈဝႃႈႁၵ်ႉသူၵႂႃႇ သမ်ႉၵႂႃႇမီးထႅင်ႈၵေႃႉမႂ်ႇၽၢႆႇလင်။ ၼႆႉပဵၼ်တီႈပွင်ႇဝႃႈ ၵႂၢမ်းလၢတ်ႈလႄႈလွင်ႈႁဵတ်းသၢင်ႈ ဢၼ်ၸႅင်ႈလႅင်းလၢတ်ႈၼႄထိုင်လွင်ႈ ၼမ်ႉၸႂ်ဢမ်ႇသိုဝ်ႈယူဝ်း ဢၼ်သိမ်းဝႆႉၼႂ်းၸႂ်။ တွင်းဝႆႉဝႃႈ လွင်ႈႁဵတ်းသၢင်ႈ လႄႈ လွင်ႈၵႂၢမ်းလၢတ်ႈ ၵူႈၶၢဝ်းယၢမ်း။ လွင်ႈသိူင်ႇသိမ်းမၢႆသွင် တူၺ်းမၢၼ်ႇၸမ်ႈ တေႁၼ်ၸွမ်းၼမ်ႉၸႂ်တႄႉ။ တူၺ်းလွင်ႈႁဵတ်းသၢင်ႈၶဝ်ႁဵတ်းတေႃႇပိူၼ်ႈ မိူဝ်ႈပိူၼ်ႈဢမ်ႇမီးၽွၼ်းလီတေႃႇၶဝ်။ ၵူၼ်းႁဝ်းႁဵတ်းဢသၢင်ႇလီလႆႈ မိူဝ်ႈၶႂ်ႈလႆႈၽွၼ်းလီတီႈပိူၼ်ႈ ၵူၺ်းၼမ်ႉၸႂ်တႄႉ တေၼႄပိူၼ်ႈ မိူဝ်ႈဢမ်ႇမီးလွင်ႈတွပ်ႇတႅၼ်းသင်။ ၸၢမ်းဝူၼ်ႉတူၺ်းၵူၼ်းဢၼ်ၸွမ်းၸွႆႈထႅမ် ပိူၼ်ႈဢမ်ႇၶႂ်ႈလႆႈလွင်ႈတွပ်ႇတႅၼ်းသင် ႁိုဝ် ၵူၼ်းဢၼ်ႁဵတ်းလွင်ႈလီတေႃႇသူ ထိုင်သူတေဢမ်ႇမီးၽွၼ်းလီတေႃႇၶဝ်ၵေႃႈယဝ်ႉ။ ၼႆႉပဵၼ်ၶဝ်မၼ်ႈၵႅၼ်ႇ ၵူၼ်းဢၼ်မီးၸႂ်သိုဝ်ႈယူဝ်း ၵူၼ်းဢၼ်ၶတ်းၸႂ် မီးၼမ်ႉၸႂ်တေႃႇတူဝ်သူ ထိုင်သူတေဢမ်ႇမီးဢီႈသင်ပၼ်ၶဝ်ၵေႃႈယဝ်ႉ။ ၸၢမ်းဝူၼ်ႉတူၺ်း သင်သူတေလႆႈႁူမ်ႈၼႃႈၵၢၼ်ၸွမ်းၽႂ်သေၵေႃႉ ၶဝ်တေလၢတ်ႈၵႂၢမ်းဝၢၼ်ႁူတေႃႇသူလႄႈ ၵႃႈတွပ်ႇတႅၼ်းသုင်။ ပေႃးသူဝႃႈ ၵႂၢမ်းလၢတ်ႈလႄႈလွင်ႈႁဵတ်းသၢင်ႈဢမ်ႇမိူၼ်ၵၼ် မိူၼ်ယၢမ်ႈယွၵ်ႇလႅၼ်ပိူၼ်ႈမႃး ဢမ်ႇယၢမ်ႈဢဝ်ငိုၼ်းတူဝ်ၵဝ်ႇ လူင်းတိုၼ်းလၢင်း ၼႆႉပဵၼ်ၶဝ်မၼ်ႈၵႅၼ်ႇ ဢၼ်သူဢမ်ႇထုၵ်ႇလီတူၺ်းၶၢမ်ႈလွင်ႈႁဵတ်းသၢင်ႈ လႄႈ ၵႂၢမ်းလၢတ်ႈဢမ်ႇမိူၼ်ၵၼ်ၼႆႉ မၼ်းလၢတ်ႈၼႄလွင်ႈဢမ်ႇမၼ်ႈၵိုမ်း ဢၼ်သိူင်ႇသိမ်းဝႆႉယူႇ။ ၶိုၼ်းဝၢႆႇတူၺ်း ၵူၼ်းဢၼ်ယၢမ်ႈၸွႆႈထႅမ်သူ ဢမ်ႇမုင်ႈမွင်းလွင်ႈတွပ်ႇတႅၼ်း ဢမ်ႇဝႃႈတေပဵၼ် လွင်ႈပၼ်ႁႅင်းၸႂ် ၵူၼ်းပႅၵ်ႇၼႃႈ ဢၼ်ၸွႆႈသူၵဵပ်းၶူဝ်းၶွင် လွင်ႈႁဵတ်းသၢင်ႈၸိူဝ်းၼႆႉ တေတူၺ်းမိူၼ်လဵၵ်ႉၼွႆႉ ၵူၺ်းမၼ်းၸႅင်ႈလႅင်းလႄႈသိုဝ်ႈယူဝ်း ယွၼ်ႉၶဝ်ဢမ်ႇလႆႈႁဵတ်းၸွမ်းလူၺ်ႈ ၶႂ်ႈလႆႈလွင်ႈတွပ်ႇတႅၼ်းသင် ၵူၺ်းႁဵတ်းၸွမ်းလူၺ်ႈ လွင်ႈမီးမဵတ်ႉတႃႇ လႄႈ လွင်ႈႁၼ်ထိုင်ၵၢင်ၸႂ် ဢၼ်တႄႉမၼ်းၼႆႉ ပဵၼ်လွင်ႈဢၼ်ႁဝ်းထုၵ်ႇလီတႅတ်ႈတတ်းၵႅတ်ႇၶႄၶဝ်ဝႆႉၼႂ်းၸၢတ်ႈပၢၼ်။ ၵၢၼ်တူၺ်းသွင်ၶေႃႈၼႆႉ ဢမ်ႇၸႂ်ႈလွင်ႈတႅတ်ႈတတ်း ၵူၺ်းပဵၼ်ၵၢၼ်ႁဵၼ်းႁူႉ တႃႇတေၶဝ်ႈၸႂ်လွင်ႈၽိင်ႈငၢမ်းၶွင်ၵူၼ်း။ ၵူၼ်းႁဝ်းၼမ်ႉၸႂ်ဢၼ်သိုဝ်ႈယူဝ်း ဢမ်ႇၸႂ်ႈဝႃႈတေလႆႈမီးၵူႈၶၢဝ်းယၢမ်း။ ဝၼ်းၼိုင်ႈ လွင်ႈတႄႉတေဢွၵ်ႇမႃး။ မိူဝ်ႈထိုင်ၶၢဝ်းယၢမ်းမႃး သူတေႁၼ်လႆႈဝႃႈ ၽႂ်ဢၼ်ႁဝ်းထုၵ်ႇလီယုမ်ႇၸႂ်လႆႈ ၽႂ် ဢၼ်ႁဝ်းထုၵ်ႇလီဝႄႈ ပုၼ်ႈတႃႇတေၵႅတ်ႇၶႄတူဝ်ႁဝ်း လႄႈ ႁဵတ်းလွင်ႈလီတေႃႇၵူၼ်းဢၼ်သိုဝ်ႈယူဝ်းတေႃႇႁဝ်း။ မၢင်ပွၵ်ႈၵေႃႈ ၵၢၼ်တူၺ်းၵူၼ်းဢွၵ်ႇ ဢမ်ႇၸႂ်ႈလွင်ႈငၢႆႈ။ ၵူၼ်းႁဝ်း ၸၢင်ႈသုပ်းၼႃႈၵၢပ်ႇလႆႈသင် သူၽိုၵ်းတူၺ်းလႄႈ ဢဝ်သွင်လွင်ႈၼႆႉတူၺ်း သူတေႁၼ်လႆႈလွင်ႈဢၼ်မၢၼ်ႇမႅၼ်ႈ။ ဢမ်ႇဝႃႈတေပဵၼ် ဢူၺ်းၵေႃႉ ၵေႃႉႁၵ်ႉ ႁိုဝ် ၵူၼ်းပႅၵ်ႇၼႃႈ သူတေပွင်ႇၸႂ်လႄႈ ႁပ်ႉမိုဝ်းလႆႈလီ။ ၵၢၼ်ႁူႉၸၵ်းတူၺ်းလွင်ႈႁဵတ်းသၢင်ႈလႄႈ ၵႂၢမ်းလၢတ်ႈဢၼ်ဢမ်ႇမိူၼ်ၵၼ်ၼႆႉ မိူၼ်ၶိူင်ႈမိုဝ်းယွပ်းၵူၼ်းလႅၼ်။ ၵၢၼ်ႁူႉၸၵ်းလိူၵ်ႈဢူၺ်းၵေႃႉပဵၼ်ဢူၺ်းလီၼႆႉ ပဵၼ်လွင်ႈယႂ်ႇ။ ႁဝ်းတူၺ်းႁၼ်တၢင်းၽိတ်းပိူၼ်ႈ သူတေမေႃဝၢႆႇတူၺ်းၶိုၼ်းတူဝ်ၵဝ်ႇဝႃႈ သူပဵၼ်ၵူၼ်းၸိူင်ႉႁိုဝ်၊ သူႁဵတ်းတေႃႇပိူၼ်ႈၸိူင်ႉႁိုဝ် လႄႈ သူၶႂ်ႈပဵၼ်ၵူၼ်းမဵဝ်းႁိုဝ်။ ၼႆႉပဵၼ်ပိူင်တႅၵ်ႈဢၼ်လႅၵ်ႈလၢႆႈတူဝ်ၵဝ်ႇ ဢၼ်တေမေႃၵေႃႉယႂ်ႇလႄႈ ဢွင်ႇမၢၼ်ၼႂ်းၸၢတ်ႈပၢၼ်။ လၢႆၵေႃႉတေဝူၼ်ႉဝႃႈ ၵၢၼ်တူၺ်းၵူၼ်းပဵၼ်လွင်ႈၽိုၵ်းဢဝ်လႆႈ မိူၼ်ၽိုၵ်းႁေႃႈၵႃး ႁိုဝ် ၵၢၼ်လုၺ်းၼမ်ႉ။ မိူဝ်ႈတႄႇ သူတေၵႂၢင်ငိၼ်းႁူႉ ဢမ်ႇယုမ်ႇၸႂ်သင်။ သူၽိုၵ်းတႃႇသေႇ သူတေလူင်ႉလႅၼ်ႇ တူၺ်းၵူၼ်းမၢၼ်ႇမႅၼ်ႈ တိူဝ်းထႅင်ႈ ၵူႈလွင်ႈပဵၼ်ၵႂၢမ်းထၢမ်။ ယႃႇယုမ်ႇၵူႈလွင်ႈဢၼ်ႁၼ်ႁိုဝ်လႆႈငိၼ်း။ လူဝ်ႇထၢမ်တူဝ်ၵဝ်ႇၶိုၼ်းဝႃႈ ပဵၼ်သင်ၶဝ်လၢတ်ႈၸိူင်ႉၼၼ်၊ ပဵၼ်သင်ၶဝ်ႁဵတ်းၸိူင်ႉၼႆ။ ထၢမ်တူဝ်ႁဝ်းၶိုၼ်းဢွၼ်တၢင်း။ ၵၢၼ်တူၺ်းၵူၼ်း ဢမ်ႇၸႂ်ႈလွင်ႈတႅတ်ႈတတ်းသဵၼ်ႈၸႂ်၊ ၵူၺ်းပဵၼ်ၵၢၼ်ႁဵၼ်းႁူႉလႄႈ ၶဝ်ႈၸႂ် ပုၼ်ႈတႃႇတေသၢင်ႈလွင်ႈလီတေႃႇၵၼ် လႆႈလီလႄႈ မီးၶႂၢမ်းမၢႆ။ ၵူၼ်းႁိမ်းႁွမ်းလႄႈ ၸႂ်ႉၸၢတ်ႈပၢၼ်လႆႈ မီးလွင်ႈငၢႆႈၸႂ်လႄႈ မီးတၢင်းသိူဝ်းလႆႈ။ မိူၼ်မိူဝ်ႈလဵဝ် ၵူၼ်းႁဝ်းၼႆႉ မီးလွင်ႈသိူင်ႇသိမ်းတင်းၼမ်။ ၵၢၼ်ႁူႉၶိုတ်းၵူၼ်း ပဵၼ်လွင်ႈလီလွင်ႈၼိုင်ႈ၊ ဢမ်ႇၸႂ်ႈတႃႇတေဢဝ်ပေႉ ႁိုဝ် ယွၵ်ႇလႅၼ်ၸႂ်ႉၽႂ်၊ တႃႇတေၵႅတ်ႇၶႄတူဝ်ၵဝ်ႇလႄႈ ႁဵတ်းလွင်ႈလီတေႃႇၵူၼ်းဢၼ်လီတေႃႇႁဝ်း။ ၵၢၼ်တူၺ်းၵူၼ်း ဢမ်ႇၸႂ်ႈတူၺ်းမဵဝ်းလဵဝ်ၵူၺ်း၊ ၵူၺ်းၵၢၼ်ထွမ်ႇ ၶတ်းၸႂ်ထွမ်ႇ ဢမ်ႇၸႂ်ႈထွမ်ႇၵႂၢမ်းလၢတ်ႈၵူၺ်း၊ ၵူၺ်းထွမ်ႇပႃးၼမ်ႉၸႂ် လွင်ႈငိၼ်းႁူႉ ထွမ်ႇလွင်ႈသိူင်ႇသိမ်း ဢၼ်သိမ်းဝႆႉၽၢႆႇလင်ၵႂၢမ်းလၢတ်ႈၼၼ်ႉ။ တူၺ်းသီၼႃႈသၢႆတႃ ၵူၼ်းဢၼ်လၢတ်ႈၸိူဝ်းၼၼ်ႉတႄႉ ၸွႆႈႁႂ်ႈသူၶဝ်ႈၸႂ်လႆႈ လွင်ႈငိၼ်းႁူႉ လွင်ႈၶႂ်ႈပဵၼ်ဢၼ်တႄႉမၼ်း။ လိူဝ်သေၼၼ်ႉ ယင်းတူၺ်းႁၼ်လႆႈထႅင်ႈ လွင်ႈႁိမ်းႁွမ်းၵေႃႈ ပဵၼ်လွင်ႈၼိုင်ႈ ဢၼ်လွင်ႈယႂ်ႇ မိူၼ်လွင်ႈႁၢင်ႈၶိူင်ႈၶူဝ်းၼုင်ႈ ၵၢၼ်ၸႂ်ႉၵႂၢမ်းလၢတ်ႈ လႄႈ ၵၢၼ်ထူပ်းဢူၺ်းၵေႃႉ။ လွင်ႈၸိူဝ်းၼႆႉ မွၵ်ႇလႆႈလွင်ႈဢၵျၢင်ႉ လႄႈ လွင်ႈသူင်တၢင်းႁဵတ်း ၵူၼ်းၵေႃႉၼၼ်ႉလႆႈၸၼ်ႉၼိုင်ႈ။ ၸိူင်ႉႁိုဝ်ၵေႃႈယဝ်ႉ ယႃႇၽူမ်ႈတႅတ်ႈတတ်းၽႂ်။ လွင်ႈဢၼ်ႁၼ်တၢင်းၼွၵ်ႈ ၸႂ်ႉလွင်ႈတၢင်း လႄႈ လွင်ႈႁဵတ်းသၢင်ႈ တႃႇတေလႆႈလွင်ႈတႄႉဢၼ်မႅၼ်ႈယမ်။ ၵၢၼ်တူၺ်းၵူၼ်းႁိုဝ်လၢမ်းၸႂ်ပိူၼ်ႈၼႆႉ တေလႆႈၽိုၵ်းလႄႈ လွင်ႈတူဝ်ထူပ်း။ သူၽိုၵ်းၼမ်တၢၼ်ႇလႂ် သူတေလူင်ႉလႅၼ်ႇၵၼ်ႉၼၼ်ႉ။ ဢဝ်တွၼ်ႈသွၼ်ဢၼ်ၼႆႉ ၵႂႃႇၸႂ်ႉၸွမ်းၸၢတ်ႈပၢၼ်လႆႈ ဢမ်ႇဝႃႈတေပဵၼ် လုၵ်ႈဢူၺ်းၵေႃႉ ၵၢၼ်လိူၵ်ႈၵူပ်ႉၵူႈ ၵၢၼ်ႁဵတ်းၵၢၼ်ၸွမ်းပိူၼ်ႈ ႁိုဝ် လိုၼ်းသုတ်းၼႆႉ ဢၼ်လွင်ႈယႂ်ႇလိူဝ်သေပိူၼ်ႈ ၵၢၼ်တူၺ်းၵူၼ်းပဵၼ်ပိူင်ၸႂ် ယႃႇပေပၵ်းတူဝ်ၵဝ်ႇ ႁိုဝ် ယႃႇတႅတ်ႈတတ်းၽႂ် ၸွမ်းတၢင်းဝူၼ်ႉတူဝ်ၵဝ်ႇ။ ႁုၺ်ႇၸႂ်ႁပ်ႉထွမ်ႇႁဵၼ်းႁူႉ လႄႈ မီးလွင်ႈပွင်ႇ တီႈပဵၼ်ၵူၼ်းတင်းၼမ်တင်းလၢႆ ထိုင်ၶဝ်တေပိူင်ႈၵၼ်တင်းသူ။ ၵၢၼ်တူၺ်းၵူၼ်း ဢမ်ႇၸႂ်ႈၵၢၼ်ႁႃတီႈယုပ်ႈယွမ်း ႁိုဝ် ၵၢၼ် ႁႃတီႈဢူၼ်ႈဢွၼ်ႇပိူၼ်ႈ ပဵၼ်ၵၢၼ်တူၺ်းႁၼ်ၶေႃႈလီလႄႈၶေႃႈသုမ်း ပုၼ်ႈတႃႇတေၶဝ်ႈၸႂ်လႄႈယွမ်းႁပ်ႉလႄႈယူႇၸွမ်း လွင်ႈဢၼ်ပဵၼ်ၵႂႃႇ ႁႂ်ႈမီးတၢင်းသိူဝ်း။ ယႃႇပေလိုမ်းဝႃႈ ဢမ်ႇမီးၽႂ်တဵမ်ထူၼ်ႈၵူႈလွင်ႈ။ ၵူႈၵေႃႉမီးၽၢႆႇဢၼ်လီလႄႈဢမ်ႇလီ။ ၵၢၼ်ႁဵၼ်းႁူႉ ပုၼ်ႈတႃႇတေတူၺ်းႁၼ် ယွမ်းႁပ်ႉလႆႈလွင်ႈပိူၼ်ႈ ဢၼ်ပဵၼ်လွင်ႈလမ်ႇလွင်ႈ ဢၼ်လီလႄႈမၼ်ႈၵိုမ်းလႆႈ။ ႁဝ်းတေလၢတ်ႈၼႄငၢႆႈၶေႃႈၼိုင်ႈ တူၺ်းလွင်ႈၸွင်ႇမိူၼ်ၵႂၢမ်းလၢတ်ႈလႄႈလွင်ႈႁဵတ်းသၢင်ႈ။ သွင် တူၺ်းမိူဝ်ႈၶဝ်ႁဵတ်းတေႃႇပိူၼ်ႈ မိူဝ်ႈပိူၼ်ႈဢမ်ႇမီးၽွၼ်းလီယဝ်ႉ။ ႁဝ်းမုင်ႈမွင်းဝႃႈ လွင်ႈတင်းမူတ်းၼႆႉ တေပဵၼ်ၽွၼ်းလီတႃႇၵူႈၵေႃႉယူႇၶႃႈ။ ဢဝ်ၵႂႃႇၸႂ်ႉၸွမ်းၸၢတ်ႈပၢၼ်ၵူႈဝၼ်း။ လိုၼ်းသုတ်း ယွၼ်းႁႂ်ႈၵူၼ်းဢၼ်ထွမ်ႇၵူႈၵေႃႉ မီးလွင်ႈလမ်ႇလွင်ႈဢၼ်လီၼႂ်းၸၢတ်ႈပၢၼ်။ ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းၽွင်ႈၶႃႈဢေႃႈၶႃႈ။ မႂ်ႇသုင်ၶႃႈ။